မႂ်ႇသုင်ထိုင် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈႁူပ်ႉထူပ်းၵၼ် ၼႂ်းဝၼ်းထီႉ 27 လိူၼ်ထူၼ်ႈ 3 ပီ 2026 တူၵ်းမႅၼ်ႈဝၼ်းသုၵ်း။ ၶႃႈႁဝ်းတေမီးတင်းထႅင်ႈ ၶၢဝ်ႇငၢဝ်းဢၼ်လီသူၼ်ၸႂ် လၢႆလၢႆႁူဝ်ၶေႃႈသေလႄႈ တေမႃးသိုပ်ႇတၢင်ႇပၼ်ၵႂႃႇထႅင်ႈယူႇ။ ႁူဝ်ၶေႃႈၶၢဝ်ႇၶႃႈ တီႈၼႂ်းၶၵ်ႉတွၼ်ႈၼႆႉၵေႃႈ တေမီးဝႃႈ သိုၵ်းတႆး SSPP လႄႈ သိုၵ်းၶၢင် KIA ပူတ်းပႅတ်ႈၵဵတ်ႉလၢၼ်ႇၵူဝ်ထတ်း တီႈၼိူဝ်သဵၼ်ႈတၢင်းသုၼ်ၵၢၼ်ၵႃႉၶၢႆ မိူင်းမၢၼ်ႈမိူင်းၶႄႇၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈဝႃႈ ဝၢႆးသေ ၵူဝ်းၵၢင်ႉသိမ်းလႆႈၵူတ်ႉၶၢႆယဝ်ႉ သိုၵ်းၵူဝ်းၵၢင်ႉ တဵၵ်းတဵင်ဢထမ်ႇမ ၵူၼ်းဝၢၼ်ႈၸၢဝ်းလွႆတဢၢင်း ႁဵတ်းသိုၵ်းၼႆၶႃႈ။ တႆးႁူပ်ႉလွင်ႈယၢပ်ႇၵိၼ်း သိုၵ်းၵူဝ်းၵၢင်ႉ ၵဵပ်းသိုၵ်းမႂ်ႇ တီႈၼႂ်းၼႃႈတီႈၶဝ်ၵုမ်းၵမ်။ မိူင်းၶႄႇပိၵ်ႉႁၢမ်ႈ ဢမ်ႇပၼ်တေႃႉသူင်ႇၼမ်ႉမၼ်းၸၢၵ်ႈ ၶဝ်ႈၽၢၼ်ႇတီႈၼႂ်းပိုၼ်ႉတီႈသိုၵ်းလွႆၵုမ်းၵမ်။ တေမီးထႅင်ႈဝႃႈ သိုၵ်းၵူဝ်းၵၢင်ႉ ပွႆႇပၼ်ၵူၼ်းသိုၵ်းပလွင် တႃႇ 70 ၵေႃႉပၢႆလႄႈ ဢဝ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်သိမ်းဝႆႉၼၼ်ႉ ဢၢပ်ႈပၼ်ၶိုၼ်း။ ယဝ်ႉၵေႃႈ သိုၵ်းမၢၼ်ႈသိမ်းလႆႈ ႁူင်းႁုင်ယႃႈမဝ်းၵမ် တီႈၼႂ်းၸႄႈဝဵင်းတႃႈၶီႈလဵၵ်း၊ သိမ်းလႆႈၶိူင်ႈၶူဝ်း ဢၼ်ၵဵဝ်ႇၶွင်ႈလႄႈ ယႃႈမဝ်းၵမ်တင်းၼမ် ဢိၵ်ႇတင်းထႅင်ႈ ၶၢဝ်ႇငၢဝ်းဢၼ်လီသူၼ်ၸႂ်ထႅင်ႈယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလွင်ႈတၢင်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ သိုၵ်းတႆး SSPP လႄႈ သိုၵ်းၶၢင် KIA ပူတ်းပႅတ်ႈၵဵတ်ႉလၢၼ်ႇၵူဝ်ထတ်း ၼိူဝ်သဵၼ်ႈတၢင်းသုၼ်ၵၢၼ်ၵႃႉၶၢႆ မိူင်းမၢၼ်ႈမိူင်းၶႄႇၼႆၶႃႈ။ ၵဵတ်ႉလၢၼ်ႇၵူဝ်ထတ်းသိုၵ်းၶၢင် ဢၼ်မီးတီႈဝၢၼ်ႈၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ ၼိူဝ်သဵၼ်ႈတၢင်းပျီႇထွင်ႇၸု လႃႈသဵဝ်ႈ မူႇၸေႊ မိူင်းတႆးပွတ်းႁွင်ႇလႄႈ ၵဵတ်ႉလၢၼ်ႇသိုၵ်းတႆး SSPP ဢၼ်မီးတီႈၼမ်ႉၽၵ်းၵၢတ်ႇလႄႈ မူႇၸေႊ 105 လၵ်းၼၼ်ႉ ပူတ်းပႅတ်ႈယဝ်ႉၼႆ လႆႈႁူႉၸွမ်းတီႈၵူၼ်းႁေႃႈၵႃးၶဝ်လၢတ်ႈၼင်ႇၼႆၶႃႈဢေႃႈ။ ယူႇတီႈၸဝ်ႈၵႃးဢၼ်လႅၼ်ႈၵႃးလႃႈသဵဝ်ႈ မူႇၸေႊ ၵေႃႉၼိုင်ႈတႄႉၵေႃႈ လၢတ်ႈဝႃႈၶႃႈဢေႃႈ။ လုၵ်ႉဢဝ်ၵူတ်ႉၶၢႆထိုင် 105 လၵ်း ဢမ်ႇမီးၵဵတ်ႉလၢၼ်ႇသင်ယဝ်ႉၶႃႈ။ တီႈၵဵတ်ႉၼမ်ႉၽၵ်းၵၢတ်ႇၼၼ်ႉတႄႉ မီးသိုၵ်းၶၢင်ၶဝ်ယူႇ။ ၵဵတ်ႉတႄႉ ပူတ်းပႅတ်ႈမူတ်းယဝ်ႉၶႃႈ။ တၢင်းၶဝ်ႈဢွၵ်ႇၵူတ်ႉၶၢႆလႄႈ သႅၼ်ဝီၼၼ်ႉသမ်ႉ တေမီးၵူဝ်းၵၢင်ႉၶဝ်ၼင်ႈဝႆႉ။ ၵူၺ်းၵႃႈ ၶဝ်ဢမ်ႇလၢတ်ႈသင် ၵႂႃႇမႃးလႆႈငၢႆႈငၢႆႈလူမ်လူမ်ၵူၺ်းၶႃႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ ဝၢႆးသေသိုၵ်းၵူဝ်းၵၢင်ႉၶဝ် သိမ်းလႆႈဝဵင်းၵူတ်ႉၶၢႆယဝ်ႉ မီးၶၢဝ်ႇႁူင်လိုဝ်းဝႆႉဝႃႈ သိုၵ်းၵူဝ်းၵၢင်ႉၼႆႉ တဵၵ်းတဵင်ႁႂ်ႈသိုၵ်းၶၢင် ပူတ်းပႅတ်ႈၵဵတ်ႉလၢၼ်ႇ ဢၼ်ပၵ်းဝႆႉၸွမ်းၼမ်ႉၽၵ်းၵၢတ်ႇၼႆသေလႄႈ ၵဵတ်ႉလၢၼ်ႇၵူဝ်ထတ်းၵေႃႈ ၸင်ႇလႆႈပူတ်းဢွၵ်ႇပႅတ်ႈ ၼင်ႇယၢမ်းတေႃႈလဵဝ်ၼႆႉယူႇ။ ၵမ်ႈၽွင်ႈၵေႃႈ ထတ်းသၢင်ႁၼ်ဝႆႉဝႃႈ လွင်ႈဢၼ်ၵဵတ်ႉလၢၼ်ႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ပၵ်းတီႈၼိူဝ်သဵၼ်ႈတၢင်းလူင် ပျီႇထွင်ႇၸု လႃႈသဵဝ်ႈ မူႇၸေႊ ထုၵ်ႇသင်ႇပူတ်းပႅတ်ႈၼႆႉၼႆ ပဵၼ်ယွၼ်ႉပိူဝ်ႈ ၵၢၼ်ၵႃႉၶၢႆမိူင်းမၢၼ်ႈမိူင်းၶႄႇ တႄႇပၼ်ၵၢၼ်ၶိုၼ်းယဝ်ႉၼႆလႄႈ ထတ်းသၢင်ႁၼ်ဝႆႉၼင်ႇၼႆၶႃႈဢေႃႈ။ ယူႇတီႈၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈတႄႉၵေႃႈ လၢတ်ႈဝႆႉဝႃႈ သိုၵ်းၶၢင်လႄႈ သိုၵ်းတႆးၶဝ်ၼႆႉ ၼႂ်းတပ်ႉတႄႉ ယူႇလႆႈယူႇ ၵူၺ်းၵႃႈ တေဢမ်ႇလႆႈတင်ႈၵဵတ်ႉလၢၼ်ႇၵူဝ်ထတ်း ၸွမ်းတႃႈၸွမ်းတၢင်းၼႆၶႃႈဢေႃႈ။ ဢၢပ်ႈတေပႃးၶႄႇတဵၵ်းတဵင်ပၼ်ႁႅင်းဢီးၽွင်ႈၶႃႈၵႂႃႇ။ လိူဝ်ၼၼ်ႉၵေႃႈ ငိုၼ်းဢၼ်ၶဝ်ႈတီႈၵၢၼ်ၵႃႉၶၢႆၼၼ်ႉၵေႃႈ တေၸႅၵ်ႇမႅင်ႇၵၼ်သေၵေႃႈ ပႃးၶႃႈၵႂႃႇ လၢတ်ႈဝႆႉၼင်ႇၼႆၶႃႈဢေႃႈ။ သိုၵ်းၵူဝ်းၵၢင်ႉ ဢၼ်ဢဝ်ဢဵၼ်ႁႅင်းသိုၵ်းတင်းၼမ်သေလႄႈ လိုပ်ႈႁေႃႈသိုၵ်းလွႆ ဢွၵ်ႇၸွမ်းထုင်ႉ 105 လၵ်း မူႇၸေႊ ၵူတ်ႉၶၢႆ ဢၼ်မီးတီႈၼိူဝ်သဵၼ်ႈတၢင်းၵၢၼ်ၵႃႉၶၢႆ မိူင်းမၢၼ်ႈမိူင်းၶႄႇၼႆႉတႄႉၵေႃႈ ယင်းၸႂ်ႉသိုၵ်းၶၢင် ပူတ်းပႅတ်ႈပႃးၵဵတ်ႉလၢၼ်ႇသေလႄႈ ၼႂ်းဝၼ်းထီႉ 16 ဝၼ်း လိူၼ်ထူၼ်ႈ 3 ပူၼ်ႉမႃးၼၼ်ႉၼႆ သိုၵ်းၵူဝ်းၵၢင်ႉၶဝ်ၼႆႉ ယင်းဢဝ်ဢဵၼ်ႁႅင်းသိုၵ်း တၢင်ႇၵႃးလၢႆလၢႆလမ်းသေလႄႈ လႄႇႁႃတဵၵ်းတဵင် မိပ်ႇငႅၼ်းႁႂ်ႈပူတ်းပႅတ်ႈၵဵတ်ႉလၢၼ်ႇၸိူဝ်းၼၼ်ႉထႅင်ႈယူႇၼႆၶႃႈ။ ၼင်ႇၼၼ်ယဝ်ႉ မိူၼ်ၼင်ႇၵဵတ်ႉလၢၼ်ႇသိုၵ်းတႆး SSPP ဢၼ်မီးတၢင်းၶဝ်ႈဝၢၼ်ႈၼမ်ႉဢုမ်လႄႈ ၵဵတ်ႉလၢၼ်ႇသိုၵ်းၶၢင် ဢၼ်မီးတၢင်းဢွၵ်ႇဝၢၼ်ႈၼမ်ႉဢုမ်ၼၼ်ႉၵေႃႈ လႆႈပူတ်းပႅတ်ႈမိူၼ်ၵၼ်ယူႇ။ ဝၢႆးသေသိုၵ်းၵူဝ်းၵၢင်ႉ သိမ်းလႆႈဝဵင်းၵူတ်ႉၶၢႆယဝ်ႉ ၼႂ်းဝၼ်းထီႉ 16 ဝၼ်း လိူၼ်ထူၼ်ႈ 3 ၼၼ်ႉ သိုၵ်းမၢၼ်ႈ သိုၵ်းၵူဝ်းၵၢင်ႉလႄႈ တူဝ်တႅၼ်းမိူင်းၶႄႇၶဝ်ၼႆႉ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈႁူင်းလိုဝ်ႈသဝ်းၸၢင်ႉသွင်တူဝ် ဝဵင်းလႃႈသဵဝ်ႈသေယဝ်ႉၵေႃႈ လႆႈၸႂ်ၵၼ်လွင်ႈတႃႇတေပိုတ်ႇၽုၺ်ႇၶိုၼ်း သဵၼ်ႈတၢင်းလူင် ပျီႇထွင်ႇၸု လႃႈသဵဝ်ႈ မူႇၸေႊၵႂႃႇယူႇ။ မိူၼ်ၼင်ႇသဵၼ်ႈတၢင်းၵၢၼ်ၵႃႉၶၢႆ ၵပ်းသိုပ်ႇလႅၼ်လိၼ်ၸပ်း မူႇၸေႊ မၼ်းတလေးၼႆႉတႄႉၵေႃႈ တေပဵၼ်သဵၼ်ႈတၢင်းဢၼ်လမ်ႇလွင်ႈ တႃႇၵၢၼ်ၵႃႉၶၢႆ ၸႄႈမိူင်းယူႇၼၢၼ်ႇ မိူင်းၶႄႇသေလႄႈ ၽၢႆႇသိုၵ်းၵူဝ်းၵၢင်ႉၶဝ်ၵေႃႈ ၶတ်းၸႂ်တႃႇတေၵုမ်းထိင်းလႆႈ သဵၼ်ႈတၢင်းလူင် ပျီႇထွင်ႇၸု လႃႈသဵဝ်ႈ မူႇၸေႊ တင်းပိုၵ်းဝႆႉယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းဝႃႈ သိုၵ်းတႆး SSPP လႄႈ သိုၵ်းၶၢင် KIA ပူတ်းပႅတ်ႈၵဵတ်ႉလၢၼ်ႇၵူဝ်ထတ်း ၼိူဝ်သဵၼ်ႈတၢင်းလူင် သုၼ်ၵၢၼ်ၵႃႉၶၢႆ မိူင်းမၢၼ်ႈမိူင်းၶႄႇ ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးထႅင်ႈဝႃႈ ဝၢႆးသေသိုၵ်းၵူဝ်းၵၢင်ႉ သိမ်းလႆႈၵူတ်ႉၶၢႆယဝ်ႉ သိုၵ်းၵူဝ်းၵၢင်ႉ တဵၵ်းတဵင်ဢထမ်ႇမ ၵူၼ်းဝၢၼ်ႈၸၢဝ်းတဢၢင်း ႁဵတ်းသိုၵ်းၼႆၶႃႈၼေႃႈ။ တီႈမူႇဝၢၼ်ႈၸၢဝ်းလွႆ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၸၢဝ်းတဢၢင်း ၼႂ်းၸႄႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇၼၼ်ႉၶႃႈဢေႃႈ လႆႈထုၵ်ႇသိုၵ်းၵူဝ်းၵၢင်ႉၶဝ် ဢထမ်ႇမတဵၵ်းတဵင် ႁႂ်ႈၵူၼ်းဝၢၼ်ႈႁဵတ်းသိုၵ်းၼႆၶႃႈ။ မိူၼ်ၼင်ႇတီႈၼႂ်းမူႇဝၢၼ်ႈၸၢဝ်းလွႆ ဢၼ်မီးတီႈၼႂ်းပိုၼ်ႉတီႈ တႃႈမူင်းငႄး မိူင်းသီး လႄႈ ဝၢၼ်ႈတႅၵ်ႉၵႃႇၼၢႆး ၼႂ်းၸႄႈဝဵင်းၵူတ်ႉၶၢႆၼၼ်ႉ လႆႈထုၵ်ႇသိုၵ်းၵူဝ်းၵၢင်ႉ ဢဝ်ၶူဝ်းသိုၵ်း ဢၢပ်ႈပၼ်ၵူၼ်းပိုၼ်ႉတီႈၶဝ်သေလႄႈ ၸႂ်ႉၶဝ်ႁဵတ်းသိုၵ်းၼႆၶႃႈ။ ပူၼ်ႉမႃးတီႈၼႂ်းဝၼ်းထီႉ 22 ဝၼ်း လိူၼ်ထူၼ်ႈ 3 ၼၼ်ႉၶႃႈၼေႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ဢဝ်ၶူဝ်းသိုၵ်း ဢၢပ်ႈပၼ်ၵူၼ်းဝၢၼ်ႈၼမ်ႉသႃႇ ယဝ်ႉၵေႃႈ ဝၢၼ်ႈၼမ်ႉမေႃး ဝၢၼ်ႈၵွင်းၶမ်း မၢၼ်ႈၸေႊ မၢၼ်ႈပဵင်းလူင် ၵွင်းၼိမ် လႄႈ ၼိုင်ႈဝၢၼ်ႈလႂ် တေလႆႈၵႂႃႇႁဵတ်းသိုၵ်းသွင်ၵေႃႉၼႆၶႃႈဢေႃႈ။ ယူႇတီႈၵူၼ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈဝႃႈ လွင်ႈဢၼ်သိုၵ်းၵူဝ်းၵၢင်ႉၶဝ် ပၼ်ၶူဝ်းသိုၵ်းသေလႄႈ ၸႂ်ႉၶဝ်ႁဵတ်းသိုၵ်းယူႇၼႆႉတႄႉၵေႃႈ ဢမ်ႇၸႂ်ႈဝႃႈ တေလႆႈၵႂႃႇသွၼ်ၵၢၼ်သိုၵ်း တေလႆႈၵႂႃႇယူႇတီႈၼႂ်းတပ်ႉၶဝ်တႃႇသေႇတႄႉၵေႃႈ ဢမ်ႇၸႂ်ႈၶႃႈ။ တေလႆႈယူႇၼႂ်းဝၢၼ်ႈၶိုၼ်းၵူၺ်း မိူၼ်သိုၵ်းၵူၼ်းမိူင်းၵူၺ်းၶႃႈၼႄႇ။ တေဢမ်ႇလႆႈယူႇတီႈၼႂ်းတပ်ႉၶဝ်ၶႃႈ။ ၶဝ်ပၼ်ၶူဝ်းသိုၵ်းသေလႄႈ ၸႂ်ႉယူႇၼႂ်းဝၢၼ်ႈၶိုၼ်းၵူၺ်း မိူၼ်ၸႂ်ႉႁဵတ်းပျီႇတူႉၸိတ်ႉၶဝ်ၼၼ်ႉၶႃႈယဝ်ႉ။ လွင်ႈၼိုင်ႈၵေႃႈ မိူၼ်ႁွမ်ႁႅင်းၵူၼ်းမႂ်ႇၼၼ်ႉၶႃႈယဝ်ႉ။ ၵူၼ်းပိုၼ်ႉတီႈတႄႉၵေႃႈ ဢမ်ႇၶႂ်ႈၵႂႃႇႁဵတ်းၵၢၼ်ၶႃႈ ဢမ်ႇၸႂ်ႈတပ်ႉသိုၵ်းၸၢဝ်းၶိူဝ်းႁဝ်းၶႃႈလူး။ ၵူၺ်းၵႃႈ ဢမ်ႇပေႉပိူၼ်ႈလႆႈလႄႈ သမ်ႉဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ႁွင်ႉၵူၼ်းဝၢၼ်ႈႁဵတ်းပၢင်ၵုမ်ယဝ်ႉသေလႄႈ ဢဝ်ၶူဝ်းသိုၵ်းၸႅၵ်ႇမႅင်ႇပၼ်ၵူၼ်းဝၢၼ်ႈ ဢမ်ႇဢဝ်ဢမ်ႇလႆႈၼႆသေ ၸႂ်ႉႁဵတ်းသိုၵ်းပျီႇတူႉၸိတ်ႉပႂ်ႉဝၢၼ်ႈဝႆႉယူႇ။ ယူႇတီႈၵူၼ်းပိုၼ်ႉတီႈၶဝ်တႄႉၵေႃႈ သိုပ်ႇလၢတ်ႈဝႆႉဝႃႈ ဝၢႆးၼႆႉမႃး ႁိူၼ်းလႂ်မီးၵူၼ်းၸၢႆးသွင်ၵေႃႉၵေႃႈ တေလႆႈႁဵတ်းသိုၵ်းၼိုင်ႈၵေႃႉ၊ ၽူႈယိင်းမီးသၢမ်ၵေႃႉ တေလႆႈၶဝ်ႈႁဵတ်းသိုၵ်းၼိုင်ႈၵေႃႉၼႆၶႃႈဢေႃႈ။ ႁဝ်းၶႃႈၵူၼ်းမိူင်းတႄႉ ထဵင်ၶိုၼ်းၵေႃႈဢမ်ႇလႆႈၶႃႈ၊ ၵႃႈလႆႈၵႂႃႇထွမ်ႇတုင်းဢဝ်သေလႄႈ ပွၵ်ႈၶိုၼ်းႁိူၼ်းၵူၺ်းၶႃႈဢေႃႈ လၢတ်ႈဝႆႉၼင်ႇၼႆယူႇ။ လိူဝ်ၼၼ်ႉၵေႃႈ လၢႆးႁဵတ်းသၢင်ႈသိုၵ်းၵူဝ်းၵၢင်ႉၶဝ်ၼႆႉ ဢထမ်ႇမႃႉတဵၵ်းတဵင်ၵူၼ်းၸိူဝ်းဢမ်ႇၸႂ်ႈၸၢဝ်းတဢၢင်းၶဝ် ၶဝ်ႈႁဵတ်းသိုၵ်းသေ လွင်ႈၼႆႉတႄႉၵေႃႈ ပဵၼ်ၵၢၼ်ဢုပ်ႉပိူင်ႇႁႂ်ႈၵူၼ်းမိူင်းၵူဝ်ႁႄၼႆ ယူႇတီႈလႅင်ႈၶၢဝ်ႇမိူင်းတႆးပွတ်းႁွင်ႇၵေႃႉၼိုင်ႈ လၢတ်ႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈသိုၵ်းၵူဝ်းၵၢင်ႉၶဝ်ၵဵပ်းသိုၵ်းမႂ်ႇၼႆႉသေလႄႈ တႆးႁူပ်ႉလွင်ႈယၢပ်ႇၵိၼ်း သိုၵ်းၵူဝ်းၵၢင်ႉၵဵပ်းသိုၵ်းမႂ်ႇ တီႈၼႂ်းၼႃႈတီႈၶဝ်ၵုမ်းၵမ်ၼႆၶႃႈၼေႃႈ။ ယူႇတီႈသိုၵ်းၵူဝ်းၵၢင်ႉၵဵပ်းသိုၵ်းမႂ်ႇ တီႈၼႂ်းၼႃႈတီႈၶဝ်ၵုမ်းၵမ် ၼႂ်းၸိုင်ႈတႆးပွတ်းႁွင်ႇ ပႃးတင်းၼႂ်းၸႄႈဝဵင်းလႃႈသဵဝ်ႈ ႁၢဝ်ႈႁႅင်းမႃးလိူဝ်ၵဝ်ႇ ထိုင်တီႈဝႃႈ ၼိုင်ႈႁိူၼ်းလႂ်ၼိုင်ႈၵေႃႉ ဢမ်ႇပၼ်ဢမ်ႇလႆႈၼႆလႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၵိၼ်းၸႂ်ၼႆၶႃႈဢေႃႈ။ တီႈၼႂ်းႁူဝ်ပီ 2026 ၼႆႉၶႃႈၼေႃႈ ၵူၼ်းမိူင်းတႆးပွတ်းႁွင်ႇၼႆႉ ႁူပ်ႉတၢင်းယၢပ်ႇၵိၼ်း လွင်ႈၽေးသိုၵ်း လွင်ႈၵၢၼ်ၵႃႉၶၢႆ ယဝ်ႉၵေႃႈ လွင်ႈၵႂႃႇမႃးယၢပ်ႇၽိုတ်ႇၵူၺ်းဢမ်ႇၵႃး ယွၼ်ႉပိူဝ်ႈၸဝ်ႈၵၢၼ်ပၢႆးမၢၵ်ႈမီးလူင် ၸိူဝ်းပဵၼ်ၸၢဝ်းၶႄႇ လုၵ်ႉတၢင်းမိူင်းၶႄႇ မႃးလူင်းတိုၼ်းလၢင်း တီႈၼႂ်းမိူင်းတႆးသေလႄႈ ႁဵတ်းႁႂ်ႈသူၼ်ၵူၼ်းမိူင်းပိုၼ်ႉတီႈ ၸိူဝ်းပဵၼ်ၸဝ်ႈသူၼ်ၸဝ်ႈၼႃး ၸဝ်ႈၵုၼ်ႇၵႃႉတၢင်းၶၢႆ သႅၼ်းလဵၵ်ႉ သႅၼ်းပၢၼ်ၵၢင် ၸိူဝ်းယူႇဝႆႉတီႈၼႂ်းၼႃႈတီႈသိုၵ်းၵူဝ်းၵၢင်ႉၶဝ်ၵုမ်းၵမ်ၼႆႉ ဢမ်ႇၶဵင်ႇတႃႉလႆႈႁႅင်းငိုၼ်း ပေႃႈလဵင်ႉၸၢဝ်းၶႄႇ ႁူပ်ႉလွင်ႈၶဵင်ႇတႃႉၼမ်ဝႆႉၼႆၶႃႈဢေႃႈ။ ၽၢႆႇၼိုင်ႈၵေႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ဢွၵ်ႇၶေႃႈၸီႉသင်ႇ ပူင်ၶေႃႈၵႂၢမ်းလူင်းထိုင် ၽူႈၵွၼ်းပွၵ်ႉဢိူင်ႇ ၸိူဝ်းပဵၼ်ၽူႈယႂ်ႇၵူၼ်းလူင် ၼႂ်းၸႄႈဝဵင်းသႅၼ်ဝီ မူႇဝၢၼ်ႈဢိူင်ႇ ၸိူဝ်းယူႇဝႆႉၽၢႆႇၼွၵ်ႈဝဵင်းလႃႈသဵဝ်ႈ ႁႂ်ႈႁႃၵူၼ်းသူင်ႇပၼ်တီႈၼႂ်းၸုမ်းၵႂႃႇၽိုၵ်းၵၢၼ်သိုၵ်း ၶဝ်ႈႁၢပ်ႇၵၢၼ်သိုၵ်း ၼိုင်ႈႁိူၼ်းလႂ် ဢေႇသုတ်းၼိုင်ႈၵေႃႉထႅင်ႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ၵူၼ်းမိူင်းပိုၼ်ႉတီႈ ၵေႃႉယူႇဝႆႉတီႈၼႂ်းဢိူင်ႇၽၢႆႇၼွၵ်ႈဝဵင်းလႃႈသဵဝ်ႈတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ၵူၼ်းလူင်တီႈၼႂ်းတပ်ႉၶဝ် လၢတ်ႈမႃးသင်ႇမႃးဝႃႈ ႁိူၼ်းၼိုင်ႈလင် ပေႃးမီးၸၢႆးသွင်ၵေႃႉ ယိင်းၼိုင်ႈၵေႃႉၼႆ တေလႆႈဢဝ်ၸၢႆးၼိုင်ႈၵေႃႉ၊ ပေႃးမီးယိင်းသွင်ၵေႃႉ ၸၢႆးၼိုင်ႈသမ်ႉ တေလႆႈဢဝ်ယိင်းၼိုင်ႈၵေႃႉၼႆၶႃႈဢေႃႈ။ မိူဝ်ႈၵူႈပွၵ်ႈၼႆႉ ဢမ်ႇမီးၽႂ်ၸုမ်းလႂ်မႃးမၵ်းၶၢၼ်းႁဝ်းၸိူင်ႉၼႆ။ ၵမ်းၼႆႉသမ်ႉ ၶဝ်မႃးမၵ်းၶၢၼ်း ႁႂ်ႈႁဝ်းႁႃပၼ်ၵူၼ်း၊ ယိင်းၵေႃႈတေဢဝ် ၸၢႆးၵေႃႈဢမ်ႇလွတ်ႈၼႆလႄႈ ႁဝ်းၶီၸႂ်ဝႆႉယူႇ တေႁဵတ်းႁိုဝ်လီၼႆ တိုၵ်ႉတိုင်ပၢင်ၵၼ်ဝႆႉယူႇ လၢတ်ႈၼင်ႇၼႆၶႃႈဢေႃႈ။ ဝၢႆးလင်ပၢင်တိုၵ်းၽႅၼ်ၵၢၼ်ယၢၼ်ႇသိုၵ်း 1027 ယဝ်ႉ သိုၵ်းၵူဝ်းၵၢင်ႉလႆႈၵုမ်းၵမ်ပၼ်ၵၢၼ်ၽွင်းငမ်း တီႈၼႂ်းၸႄႈဝဵင်းသႅၼ်ဝီ ဢိူင်ႇဝၢၼ်ႈၽၢႆႇၼွၵ်ႈၸႄႈဝဵင်းလႃႈသဵဝ်ႈ တေႃႇထိုင်ၸႄႈဝဵင်းၵၢတ်ႇၵဝ်ႇ လဝ်ႉၵၢႆး ၸႄႈဝဵင်းၵူတ်ႉၶၢႆ ၸိူဝ်းၼႆႉ ပဵၼ်တၢင်းၵၢၼ်သေလႄႈ ၵဵပ်းသိုၵ်းမႂ်ႇ ယွၼ်းၵူၼ်းၸၢႆး ဢႃႇယု 18 ထိုင် 45 ပီ ၶဝ်ႈႁၢပ်ႇတမ်းၵၢၼ်သိုၵ်း ၼိုင်ႈဢိူင်ႇလႂ် ဢေႇသုတ်းသွင်ၵေႃႉဝႆႉယူႇ။ မၢင်ၸႄႈဝဵင်း 1 လိူၼ် ယွၼ်းၵူၼ်းၼိုင်ႈပွၵ်ႈ၊ မၢင်ၸႄႈဝဵင်းၵေႃႈ 3 လိူၼ်ၼိုင်ႈပွၵ်ႈၼႆသေလႄႈ ၸတ်းၵၢၼ်ၵဵပ်းၵူၼ်းသိုၵ်းမႂ်ႇမႃး ၼိုင်ႈဝၢၼ်ႈ ၼိုင်ႈတီႈလႄႈၼိုင်ႈတီႈ ဢမ်ႇမိူၼ်ၵၼ်ၼႆ ၵူၼ်းပိုၼ်ႉတီႈၶဝ်လၢတ်ႈဝႆႉၼင်ႇၼႆၶႃႈဢေႃႈ။ ၵူၼ်းမိူင်းတီႈၼႂ်းပိုၼ်ႉတီႈ ၵေႃႉယူႇဝႆႉၼႂ်းၸႄႈဝဵင်းသႅၼ်ဝီတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ မိူဝ်ႈလဵဝ်ဢၼ်ၶဝ်ၵဵပ်းၵူၼ်းၼႆႉ ႁၢႆႉမႃးၵႅမ်ႈလိူဝ်ၵဝ်ႇတိၵ်းတိၵ်းယဝ်ႉၶႃႈဢေႃႈ။ မိူဝ်ႈဢွၼ်တၢင်းတႄႉ ပူႇၵႄႇႁႃၵူၼ်းသေလႄႈ သူင်ႇပၼ်ၼႂ်းႁပ်ႉယူႇ။ မိူဝ်ႈလဵဝ်ၼႆႉ ၶဝ်ဢမ်ႇၽွမ်ႉၸိူင်ႉၼၼ်ယဝ်ႉ။ ၶဝ်တေတူၺ်းသဵၼ်ႈမၢႆၼႂ်းၼၼ်ႉသေလႄႈ ၵဵပ်းဢဝ်ႁင်းၵူၺ်းၶႃႈဢေႃႈ။ ၵိၼ်းၸႂ်ၼႃႇ တေလႆႈႁဵတ်းႁိုဝ်ၵေႃႈ ဝူၼ်ႉပေႃးဢမ်ႇပွင်ႇယဝ်ႉ လၢတ်ႈၼင်ႇၼႆၶႃႈဢေႃႈ။ လႆႈႁူႉထႅင်ႈဝႃႈ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉၶဝ်ၼႆႉ မိပ်ႇငႅၼ်းႁႂ်ႈၵူၼ်းဝၢၼ်ႈဢဝ်ပႃးဝႂ်မူင်းႁေႃႁိူၼ်းၵႂႃႇၼႄလႄႈ ယၢမ်းလဵဝ်ၼႆႉ ၵူၼ်းမိူင်းၸိူဝ်းယူႇတီႈၼႂ်းၸႄႈဝဵင်းသႅၼ်ဝီ ၵမ်ႈၽွင်ႈဢွၼ်ၵၼ်ၵႂႃႇၸတ်း ၽႄယႅၵ်ႈသဵၼ်ႈမၢႆၵူၼ်းႁိူၼ်း ယႃႇႁႂ်ႈတီႈၼႂ်းဝႂ်မူင်းႁေႃႁိူၼ်း မီးဝႆႉသဵၼ်ႈမၢႆၵူၼ်းၼမ်ယူႇႁင်းၽႂ်မၼ်း တီႈလုမ်းလဝၵ ဝဵင်းသႅၼ်ဝီဝႆႉယူႇ။ သိုၵ်းၵူဝ်းၵၢင်ႉၶဝ်ၼႆႉတႄႉၵေႃႈ တီႈၼႂ်းပီ 2026 ၼႆႉ သိုၵ်းၵူဝ်းၵၢင်ႉၵဵပ်းၵူၼ်းၸိူဝ်းယူႇတီႈၼႂ်းပိုၼ်ႉတီႈၽၢႆႇၼွၵ်ႈဝဵင်းလႃႈသဵဝ်ႈ သွင်ပွၵ်ႈယဝ်ႉၼႆ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼင်ႇၼႆယူႇ။ မိူၼ်ၼင်ႇတၢင်းၸႄႈဝဵင်းသႅၼ်ဝီ ၸိူဝ်းယူႇတႂ်ႈၵၢၼ်ၽွင်းငမ်းသိုၵ်းၵူဝ်းၵၢင်ႉတင်းဝဵင်းတႄႉၵေႃႈ ၵၢင်ႉၵႄႇတီႈၼႂ်းပိုၼ်ႉတီႈ လႆႈႁႃၵူၼ်းသူင်ႇပၼ်ႁၢပ်ႇၵၢၼ်သိုၵ်း ဢမ်ႇယွမ်းႁူၵ်းပွၵ်ႈယဝ်ႉ လႆႈႁူႉထႅင်ႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းသိုၵ်းၵူဝ်းၵၢင်ႉၶဝ်ၵဵပ်းသိုၵ်းမႂ်ႇ တီႈၼႂ်းပိုၼ်ႉတီႈၶဝ်ၵုမ်းၵမ် ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇထွမ်ႇငိၼ်းထႅင်ႈ ၶၢဝ်ႇငၢဝ်းဢၼ်လီသူၼ်ၸႂ် တီႈၼႂ်းၶၵ်ႉတွၼ်ႈၼႆႉၶႃႈဢေႃႈ။ ယူႇတီႈမိူင်းၶႄႇ ပိၵ်ႉႁၢမ်ႈဢမ်ႇပၼ်ၵႃးတၢင်ႇၼမ်ႉမၼ်းၸၢၵ်ႈ တေဢမ်ႇပၼ်လတ်းၶၢမ်ႈ တီႈၵဵတ်ႉလၢၼ်ႇလႅၼ်လိၼ်ၸပ်းၼွင်တဝ်းယဝ်ႉသေလႄႈ ႁဵတ်းႁႂ်ႈၼႂ်းပိုၼ်ႉတီႈဢၼ်လႆႈပိုင်ႈဢိင်ၼမ်ႉမၼ်းၸၢၵ်ႈ တင်းမိူင်းၶႄႇ မိူၼ်ၼင်ႇတၢင်းၸႄႈဝဵင်းၼမ်ႉၶမ်း ၼမ်ႉတူႈ မၢၼ်ႈတူင်ႈ ၼမ်ႉသၼ်ႇ ၸဵမ်ၸိူဝ်းၼႆႉ ၼမ်ႉမၼ်းၸၢၵ်ႈၶၢတ်ႇၵႂႃႇၼႆၶႃႈဢေႃႈ။ တီႈဝဵင်းၼမ်ႉၶမ်း ဢၼ်ပဵၼ်ဝဵင်းတိတ်းၸပ်းလႅၼ်လိၼ်မိူင်းၶႄႇၼၼ်ႉတႄႉၵေႃႈ ၶၼ်ၼမ်ႉမၼ်းၸၢၵ်ႈ 1 လီႇတႃႇလႂ် တေမီးၵႃႈၶၼ်ထိုင် 20,000 ပၢႆသေလႄႈ ပမ်ႉၶၢႆၼမ်ႉမၼ်းၸၢၵ်ႈၵေႃႈ ပိၵ်ႉဢိုတ်းဝႆႉၵၼ်မူတ်းယဝ်ႉ။ ၼၢင်းယိင်းၵူၼ်းၼမ်ႉၶမ်းၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႆႉၼင်ႇၼႆၶႃႈဢေႃႈ။ ယူႇတီႈၵူၼ်းၼမ်ႉၶမ်းၵေႃႉၼိုင်ႈတႄႉၵေႃႈ လၢတ်ႈဝႆႉဝႃႈ လႆႈငိၼ်းဝႃႈ ၸဵမ်မိူဝ်ႈပၢင်တိုၵ်းၼၼ်ႉ မိူင်းၶႄႇဢမ်ႇပၼ်ၵႃးတေႃႉတၢင်ႇသူင်ႇၼမ်ႉမၼ်းၸၢၵ်ႈမႃးယဝ်ႉလႄႈ မိူၼ်ၼင်ႇပမ်ႉၼမ်ႉမၼ်းယႂ်ႇ ဢၼ်ပိုတ်ႇပၼ်ၸူဝ်ႈၶၢဝ်းၼႆႉၵေႃႈ တေမီးၵမ်ႈၽွင်ႈၵူၺ်းယဝ်ႉ။ ဢမ်ႇလႆႈၵုမ်ႇထူၼ်ႈၸွမ်းၼင်ႇဢၼ်ႁဝ်းၶႃႈလူဝ်ႇၼၼ်ႉ တီႈပမ်ႉၼမ်ႉမၼ်းၸၢၵ်ႈၸွမ်းတၢင်းၸိူဝ်းၼႆႉၵေႃႈ ၵႃႈၶၼ်မၼ်းပုင်ႈၶိုၼ်ႈမႃးထိုင် 20,000 ပၢႆယဝ်ႉ။ ယၢမ်းလဵဝ်ၼႆႉ ၵူၼ်းမိူင်းတီႈၼႂ်းဝဵင်းၵမ်ႈၼမ် ၶီႇလူတ်ႉၾႆးၾႃႉလႄႈလူတ်ႉၸၢင်ႈၵၼ်ၵူၺ်းယဝ်ႉၶႃႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ တီႈၼႂ်းဝဵင်းၼမ်ႉတူႈ ဢၼ်သိုၵ်းလွႆၶဝ်ၵုမ်းၵမ်ဝႆႉၼၼ်ႉၵေႃႈ မိူၼ်ၼင်ႇပမ်ႉသႂ်ႇၼမ်ႉမၼ်းၸၢၵ်ႈၵေႃႈ လႆႈပိၵ်ႉဢိုတ်းဝႆႉသေၵူၺ်းဢမ်ႇၵႃး မိူၼ်ၼင်ႇသႅင်ႇၶၢႆၼမ်ႉမၼ်းၸၢၵ်ႈၸွမ်းၶၢင်ႈတၢင်းၸိူဝ်းၼႆႉၵေႃႈ ၼမ်ႉမၼ်းၸၢၵ်ႈမူတ်းသဵင်ႈယဝ်ႉသေလႄႈ ၶၼ်ၼမ်ႉမၼ်းၸၢၵ်ႈၵေႃႈ ပုင်ႈၶိုၼ်ႈသုင်မႃးႁႅင်းတႄႉတႄႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼမ်ႉမၼ်းၶိုၼ်ႈတၢင်းဝဵင်းၼမ်ႉတူႈၼႆႉသေလႄႈ ၵူၼ်းပိုၼ်ႉတီႈတႄႉၵေႃႈ သိုပ်ႇလၢတ်ႈဝႆႉဝႃႈ ၶႃႈၵႂႃႇႁႃသိုဝ်ႉၼမ်ႉမၼ်းတၢင်းဝဵင်း 1 လိတ်ႉၵေႃႈဢမ်ႇတဵမ်ၶႃႈ လႆႈသိုဝ်ႉပဵၼ် 20,000 လူးၵွၼ်ႇ။ ၵႃႈၶၼ်ၶူဝ်းၵုၼ်ႇၵူႈလွင်ႈၵေႃႈ ၼိုင်ႈၶႅၼ်းပုင်ႈၶိုၼ်ႈမႃးႁႅင်း။ မိူၼ်ၼင်ႇၶူဝ်းၵုၼ်ႇမိူဝ်ႈဢွၼ်တၢင်း ယၢမ်ႈလႆႈသိုဝ်ႉ 3,500 ပျႃးၼႆႉ မိူဝ်ႈလဵဝ်သမ်ႉလႆႈသိုဝ်ႉပဵၼ် 5,000 ပျႃးယဝ်ႉၶႃႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ မိူၼ်ၼင်ႇလူတ်ႉၶိူင်ႈလႄႈၵႃး ဢၼ်ၵႂႃႇမႃးၸွမ်းတီႈၼႂ်းဝဵင်းၼမ်ႉတူႈၸိူဝ်းၼႆႉၵေႃႈ လႆႈႁၼ်ဢေႇမႃးတႄႉတႄႉသေလႄႈ ၵူၼ်းမိူင်းတႄႉၵေႃႈ တေၵႂႃႇတၢင်းလႂ်ၵေႃႈ ဢွၼ်ၵၼ်ပႆတၢင်းဢဝ်ၼႆၶႃႈၼေႃႈ။ မိူၼ်ၼင်ႇဝဵင်းမူႇၸေႊ လႅၼ်လိၼ်တိတ်းၸပ်းမိူင်းၶႄႇ ဢၼ်သိုၵ်းမၢၼ်ႈၶဝ်ၵုမ်းၵမ်ဝႆႉၼၼ်ႉၵေႃႈ ၼမ်ႉမၼ်းၸၢၵ်ႈႁႃသိုဝ်ႉယၢပ်ႇမိူၼ်ၵၼ်ၼႆၶႃႈ။ ၵွၼ်ႇၼႃႈၼႆႉတႄႉၵေႃႈ တႃႇမိပ်ႇဢီးႁႂ်ႈပၢင်တိုၵ်းတီႈၼႂ်းၵႄႈၵၢင်သိုၵ်းလွႆလႄႈတင်းသိုၵ်းၵူဝ်းၵၢင်ႉၶဝ် ပေႃးတေၵိုတ်းယိုတ်းၵႂႃႇလႆႈၼၼ်ႉ ၽၢႆႇတၢင်းမိူင်းၶႄႇ ယၢမ်ႈပိၵ်ႉဢိုတ်းၵၢၼ်တေႃႉသူင်ႇ မိူၼ်ၼင်ႇၶူဝ်းၵုၼ်ႇ ယဝ်ႉၵေႃႈ ၼမ်ႉမၼ်းၸၢၵ်ႈၸိူဝ်းၼႆႉ လတ်းၽၢၼ်ႇၵဵတ်ႉလၢၼ်ႇလႅၼ်လိၼ်ၸပ်းမႃးယူႇၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းတၢင်းမိူင်းတႆးပွတ်းႁွင်ႇမိူၼ်ၵၼ်ၼႆၶႃႈ။ သိုပ်ႇတၢမ်းယိၼ်းထႅင်ႈ လွင်ႈတၢင်းဝႃႈ သိုၵ်းၵူဝ်းၵၢင်ႉ ပွႆႇပၼ်ၵူၼ်းသိုၵ်းပလွင် တႃႇ 70 ၵေႃႉပၢႆလႄႈ ဢဝ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၼ်သိမ်းလႆႈဝႆႉၼၼ်ႉ ဢၢပ်ႈပၼ်ၶိုၼ်းၼႆၶႃႈၼေႃႈ။ မိူၼ်ၼင်ႇၵူၼ်းသိုၵ်းၸၢဝ်းလွႆ TNLA ဢၼ်လႆႈထုၵ်ႇသိုၵ်းၵူဝ်းၵၢင်ႉၶဝ်တီႉၺွပ်း တီႈၼႂ်းပၢင်တိုၵ်း တီႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ တႃႇ 70 ၵေႃႉပၢႆၼၼ်ႉ သိုၵ်းၵူဝ်းၵၢင်ႉ လႆႈပွႆႇပၼ်ၶိုၼ်းယဝ်ႉသေလႄႈ လႆႈဢဝ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဢၢပ်ႈပၼ်ၶိုၼ်းၵႂႃႇယူႇၼႆၶႃႈ။ ၵူၼ်းသိုၵ်း TNLA 70 ၵေႃႉပၢႆ ဢၼ်လႆႈထုၵ်ႇသိုၵ်းၵူဝ်းၵၢင်ႉတီႉၺွပ်း ၽွင်းမိူဝ်ႈၶဝ်ၵုမ်းၵမ်ဝဵင်းၵူတ်ႉၶၢႆယူႇၼၼ်ႉ ၼႂ်းဝၼ်းထီႉ 24 ဝၼ်း လိူၼ်ထူၼ်ႈ 3 ပီ 2026 ၼႆႉ ၽၢႆႇသိုၵ်းၵူဝ်းၵၢင်ႉ လႆႈၶိုၼ်းပွႆႇပၼ်ၶိုၼ်းယဝ်ႉသေလႄႈ မိူၼ်ၼင်ႇၶိူင်ႈၵွင်ႈၵၢင်ႇလႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်သိမ်းလႆႈဝႆႉၸိူဝ်းၼၼ်ႉၵေႃႈ ယူႇတီႈသိုၵ်းၵူဝ်းၵၢင်ႉၶဝ် လႆႈဢဝ်သူင်ႇဢၢပ်ႈပၼ်ၶိုၼ်း တီႈၼႂ်းမိုဝ်းသိုၵ်းပလွင်ၵႂႃႇယဝ်ႉၼႆ ယူႇတီႈၽူႈမီးပုၼ်ႈၽွၼ်း ၽၢႆႇသိုၵ်းၵူဝ်းၵၢင်ႉၵေႃႉၼိုင်ႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေလႄႈ ၽူႈမီးပုၼ်ႈၽွၼ်းသိုၵ်းၵူဝ်းၵၢင်ႉ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ၵူၼ်းသိုၵ်းပလွင် ဢၼ်လႆႈပွႆႇပၼ်ၼၼ်ႉ တေမီးယူႇ 70 ၵေႃႉပၢႆ။ မိူဝ်ႈပွႆႇပၼ်တူဝ်ၶိုၼ်းၼၼ်ႉ ထၢမ်ၶဝ်ဝႃႈ ၸွင်ႇတေပွၵ်ႈမိူဝ်းယူႇတီႈတပ်ႉသိုၵ်းလွႆၶိုၼ်းႁိုဝ် ဢမ်ႇၼၼ်ၵေႃႈ တေယူႇပဵၼ်ၵူၼ်းမိူင်းၵူၺ်းႁႃႉၼႆၼၼ်ႉ ၵမ်ႈပႃႈၼမ်တႄႉၵေႃႈ ဢွၼ်ၵၼ်တွပ်ႇလၢတ်ႈဝႃႈ တေၶိုၼ်းမိူဝ်းယူႇပဵၼ်ၵူၼ်းမိူင်းၵူၺ်းယဝ်ႉ ဝႃႈၼႆၶႃႈဢေႃႈ။ ၶိူင်ႈၵွင်ႈၵၢင်ႇၶဝ် ဢၼ်သိမ်းဝႆႉၽွင်းမိူဝ်ႈပဵၼ်ပၢင်တိုၵ်းၼၼ်ႉၵေႃႈ လႆႈၶိုၼ်းဢဝ်သူင်ႇဢၢပ်ႈပၼ်ၸွမ်းၶဝ်တင်းမူတ်းယဝ်ႉၶႃႈ။ လူတ်ႉၵႃးၵေႃႈပႃးၶႃႈဢေႃႈ။ ဢၼ်ၽၢႆႇႁဝ်းၶႃႈ ၶိုၼ်းသွၵ်ႈႁႃႁၼ်ၶိူင်ႈၵွင်ႈၵၢင်ႇ တီႈၼႂ်းမိုဝ်းသိုၵ်းပလွင်ၶဝ် ၽွင်းပဵၼ်ပၢင်တိုၵ်းၼၼ်ႉၵေႃႈ ဢဝ်မွပ်ႈပၼ်ၵႂႃႇၸွမ်းတူဝ်ၶဝ်ၶိုၼ်းမူတ်းယဝ်ႉၶႃႈ။ တေဢိင်ၼိူဝ်ၽွၼ်းၵၢၼ် ဢၼ်သွင်ၽၢႆႇလႆႈဢုပ်ႇဢူဝ်းၵၼ်ၼၼ်ႉသေလႄႈ တေပွႆႇပၼ်ၵူၼ်းသိုၵ်းပလွင်ၶဝ် ဢၼ်လႆႈတီႉၺွပ်းဝႆႉၸိူဝ်းၼၼ်ႉတင်းမူတ်းၶႃႈဢေႃႈ။ တီႈၵူတ်ႉၶၢႆၼႆႉ ဢမ်ႇမီးၸုမ်းသိုၵ်းပလွင်ၶဝ်ယဝ်ႉၶႃႈ လၢတ်ႈဝႆႉၼင်ႇၼႆၶႃႈဢေႃႈ။ မိူၼ်ၼင်ႇၵူၼ်းသိုၵ်းပလွင် TNLA ဢၼ်သိုၵ်းၵူဝ်းၵၢင်ႉၶဝ်ပွႆႇပၼ်ယူႇယၢမ်းတေႃႈလဵဝ်ၼႆႉတႄႉၵေႃႈ တေပဵၼ်ၵူၼ်းသိုၵ်းဢၼ်ထုၵ်ႇတီႉၺွပ်းလႆႈၼႂ်းဝဵင်းၵူတ်ႉၶၢႆၵူၺ်းသေလႄႈ ဢၼ်တီႉၺွပ်းလႆႈတီႈမိူင်းၵူဝ်းၼၼ်ႉတႄႉၵေႃႈ တေပႆႇပႃးသေၵေႃႉၼႆၶႃႈၼေႃႈ။ ယၢမ်းလဵဝ်ၼႆႉ တပ်ႉသိုၵ်းၵူဝ်းၵၢင်ႉတႄႉၵေႃႈ တေသိမ်းလႆႈဝႆႉဝဵင်းၵူတ်ႉၶၢႆတင်းမူတ်းသေၵူၺ်းဢမ်ႇၵႃး ၵုမ်းၵမ်လႆႈဝႃႈ ၼႃႈလိၼ်ၵၢၼ်ၵႃႉၶၢႆ 105 လၵ်း မူႇၸေႊလႄႈ ဝၢၼ်ႈၸိူဝ်းႁိမ်းႁွမ်းၸွမ်းၵၼ်တင်းတပ်ႉသိုၵ်းရၶႅင်ႇ AA ၶဝ်ၵုမ်းၵမ်ဝႆႉၼၼ်ႉပႃးထႅင်ႈ။ တီႈၼႂ်းဝၼ်းထီႉ 26 ၼႆႉ တီႈ 105 လၵ်းၼၼ်ႉ လႆႈႁၼ်ၶိုၼ်းပူၵ်းၸွမ်ပိဝ်သိုၵ်းပလွင်ၶဝ်ၶိုၼ်းယဝ်ႉ ဝႃႈၼႆသေတႃႉၵေႃႈ ၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ်ယင်းလၢတ်ႈပႃးထႅင်ႈဝႃႈ မိူၼ်ၼင်ႇတီႈ 105 လၵ်းၼႆႉ ယွၼ်ႉပိူဝ်ႈတပ်ႉသိုၵ်းၶဝ်လၢႆလၢႆၸုမ်း ႁူမ်ႈၵၼ်ၵုမ်းၵမ်ဝႆႉလႄႈ ယွၼ်ႉပိူဝ်ႈၼၼ်လႄႈ ၶွၼ်ႇဢၼ်ၵဵပ်းဢဝ်တီႈၼႃႈလိၼ်ၵၢၼ်ၵႃႉၶၢႆ 105 လၵ်းၼၼ်ႉ တေၽႄၼင်ႇၵၼ်ၸွမ်းၼင်ႇဢၼ်သိုၵ်းပလွင်ၶဝ်ထုၵ်ႇလီလႆႈၼၼ်ႉ လၢတ်ႈဝႆႉၼင်ႇၼႆၶႃႈဢေႃႈ။ သိုၵ်းၵူဝ်းၵၢင်ႉလႄႈတင်းသိုၵ်းပလွင်ၶဝ်ၼႆႉ လႆႈႁူပ်ႉထူပ်းဢုပ်ႇဢူဝ်းၵၼ်ၼႂ်းၶၢဝ်းတၢင်း 4 ဝၼ်းသေလႄႈ လႆႈၸႂ်တူၵ်းလူင်းၵိုတ်းတိုၵ်းၵၼ်ႁႃႈၶေႃႈ။ ယၢမ်းလဵဝ် ၽၢႆႇတပ်ႉသိုၵ်းၵူဝ်းၵၢင်ႉ တိုၵ်ႉၶပ်းၶိုင်ဝႆႉ တႃႇၵူၼ်းသိုၵ်းပလွင် ၸိူဝ်းပၢႆႈမူၵ်းသွၼ်ႈတူဝ်ဝႆႉတီႈၼႂ်းဝဵင်းၵူတ်ႉၶၢႆၼၼ်ႉ ႁႂ်ႈလူင်းလၢႆးမိုဝ်းသေလႄႈ ဝၢင်းၶိူင်ႈၵွင်ႈၵၢင်ႇယူႇမိူၼ်ၵူၼ်းမိူင်းပိုၼ်ႉတီႈၵႂႃႇယူႇ။ လိူဝ်ၼၼ်ႉၵေႃႈ ၽွင်းမိူဝ်ႈပဵၼ်ပၼ်ႁႃတီႈၼႂ်းၵႄႈၵၢင်သွင်ၸုမ်းယူႇၼၼ်ႉ ၽၢႆႇသိုၵ်းၵူဝ်းၵၢင်ႉၶဝ် တီႉၺွပ်းလႆႈၵူၼ်းသိုၵ်းၸၢဝ်းလွႆ တႃႇ 100 ပၢႆသေလႄႈ ယူႇတီႈသိုၵ်းၵူဝ်းၵၢင်ႉၶဝ် ယင်းလၢတ်ႈၵူၼ်းတီႈၼႂ်းမုင်ႉႁေႃႁိူၼ်းဝႃႈ ယႃႇပေမႆႈၸႂ်သင်ၸွမ်း ပေႃးလႆႈဢုပ်ႇဢူဝ်းၵၼ်ယဝ်ႉလီငၢမ်းၸိုင် တေပွႆႇပၼ်ၶိုၼ်းတင်းမူတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈတၢင်းမိူင်းတႆးပွတ်းႁွင်ႇမိူၼ်ၵၼ်ထႅင်ႈၼႆၶႃႈဢေႃႈ။ ယင်းတေမီးထႅင်ႈဝႃႈ သိုၵ်းမၢၼ်ႈသိမ်းလႆႈႁူင်းႁုင်ယႃႈမဝ်းၵမ် တီႈၼႂ်းၸႄႈဝဵင်းတႃႈၶီႈလဵၵ်း သိမ်းလႆႈၶိူင်ႈၶူဝ်းဢၼ်ၵဵဝ်ႇၶွင်ႈလႄႈယႃႈမဝ်းၵမ်တင်းၼမ်ၼႆၶႃႈၼေႃႈ။ ယူႇတီႈသိုၵ်းမၢၼ်ႈၶဝ်ၽဵဝ်ႈတီႉၺွပ်းလႆႈႁူင်းႁုင်ယႃႈမဝ်းၵမ် ဢၼ်ဢမ်ႇမီးၸဝ်ႈၶွင်လႄႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈတီႈၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ်တင်းၼမ် တီႈလႅၼ်လိၼ်ၸပ်းၼႂ်းၸႄႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆၶႃႈ။ တီႈၼႂ်းဝၼ်းထီႉ 24 ဝၼ်း လိူၼ်ထူၼ်ႈ 3 ပီ 2026 ယၢမ်းဝၢႆးဝၼ်း 3 မူင်းၼႆႉ သိုၵ်းမၢၼ်ႈသွၵ်ႈတဝ်ထူပ်းႁၼ်မႅၼ်ႈတီႈႁုင်ယႃႈ ဢၼ်မီးတီႈၼႂ်းပိုၼ်ႉတီႈႁိမ်းဝၢၼ်ႈၵေႃႉယႃး ဢိူင်ႇမိူင်းႁႆး ၸႄႈဝဵင်းတႃႈၶီႈလဵၵ်းသေလႄႈ သိမ်းလႆႈၶိူင်ႈၶူဝ်းဢၼ်ၵဵဝ်ႇၶွင်ႈၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် ဢၼ်မီးၵႃႈၶၼ်ၵိုင်ႇငိုၼ်းမၢတ်ႈ မွၵ်ႈ 20.2 ပီႇလီႇယၼ်ႇပၢႆၼႆ ၶွင်ႇသီႇသိုၵ်းမၢၼ်ႈပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ၽွင်းမိူဝ်ႈတပ်ႉသိုၵ်းမၢၼ်ႈၶဝ် ၶဝ်ႈသွၵ်ႈၵူတ်ႇထတ်းတီႉၺွပ်းၼၼ်ႉ လႆႈထူပ်းႁၼ်သုမ်ႉလူင်သွင်လင် ဢၼ်ဢဝ်ၽႃႈယၢင်မူၵ်းၵႃႇမုင်းဝႆႉ ႁူမ်ႈတင်းထႅင်ႈတီႈယူႇတၼ်းသဝ်း ဢိၵ်ႇတင်းထႅင်ႈတီႈႁုင်မိုဝ်ႉၵိၼ်ယႅမ်ႉ ႁူမ်ႈတင်းသဵင်ႈ 11 လင်ၼႆၶႃႈၼေႃႈ။ ဢၼ်ၸႂ်ႉတိုဝ်းတီႈၼႂ်းၵၢၼ်ႁဵတ်းယႃႈမဝ်းၵမ် ဝႃႈၼင်ႇၼႆသေတႃႉၵေႃႈ ၵူၺ်းၵႃႈဢမ်ႇတၼ်းတီႉလႆႈၸုမ်းၽူႈၵဵဝ်ႇၶွင်ႈၼႆၶႃႈ။ မိူၼ်ၼင်ႇတီႈၼႂ်းသုမ်ႉမူၵ်းၵႃႇၼၼ်ႉတႄႉၵေႃႈ ၽၢႆႇသိုၵ်းမၢၼ်ႈၶဝ် တေသိမ်းလႆႈၶိူင်ႈႁုင်ယႃႈမဝ်းၵမ် ယဝ်ႉၵေႃႈတင်းယႃႈမႃႉမိၵ်ႈမၢႆ ဢၼ်ပဵၼ်တႃႇသိၵ်ႉ WY တႃႇ 6.9 လၢၼ်ႉမဵတ်ႉ ဢိၵ်ႇတင်းထႅင်ႈထူင်မဵတ်ႉယႃႈမႃႉ ၽွင်ယႃႈမႃႉလၢႆလၢႆထူင် ယႃႈဢၢႆႉ 49 ၵီႇလူဝ်ႇၵရမ်ႇ ၶိူင်ႈႁဵတ်းယႃႈမဝ်းၵမ် မိူၼ်ၼင်ႇၶိူင်ႈၸၢၵ်ႈဢၢၼ်ႇယႃႈမႃႉသီႇဢၼ် ယဝ်ႉၵေႃႈၶိူင်ႈၶူၼ်းယႃႈမႃႉၼိုင်ႈၶိူင်ႈ လႄႈတင်းထႅင်ႈလွတ်ႇၵႅတ်ႉ 32 လုၵ်ႈ လႄႈ ၸၢၵ်ႈၾႆးလူင်ၼိုင်ႈလုၵ်ႈ သၢၼ်ၶေႇမီႇတင်းၼမ်။ တီႈၼႂ်းၼၼ်ႉတႄႉၵေႃႈ တေမိူၼ်ၼင်ႇၵႃႇၾေႇဢိၼ်း 110 ထူင် ယဝ်ႉၵေႃႈၼမ်ႉယႃႈၶေႇမီႇ လႄႈတင်းထႅင်ႈၽွင်ယႃႈၶေႇမီႇတင်းၼမ်တင်းလၢႆၼႆၶႃႈၼေႃႈ။ လႄႈၶိူင်ႈၵပ်းသၢၼ် သတႃးလိင်ႉ သၢမ်ဢၼ် ယဝ်ႉၵေႃႈၶိူင်ႈႁပ်ႉလႅင်းဢိၼ်ႇထႃႇၼႅတ်ႉၼိုင်ႈဢၼ်ၼႆ ယူႇတီႈၶွင်ႇသီႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ယၢမ်းတေႃႈလဵဝ်တႄႉၵေႃႈ ယႃႈမဝ်းၵမ် ဢိၵ်ႇတင်းၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ဢၼ်တီႉသိမ်းလႆႈၸိူဝ်းၼႆႉၼႆ တိုၵ်ႉသိုပ်ႇတေႃႉသူင်ႇပၼ်တီႈႁွင်ႈၵၢၼ်ၽၢႆႇၵဵဝ်ႇၶွင်ႈၶဝ်သေလႄႈ တိုၵ်ႉတေသိုပ်ႇၵူတ်ႇထတ်းတူၺ်းၽူႈၵဵဝ်ႇၶွင်ႈဝႆႉယူႇၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ လႆႈႁူႉထႅင်ႈဝႃႈ မိူၼ်ၼင်ႇၸွမ်းႁိမ်းႁွမ်းၼၼ်ႉ ၸၢင်ႈတေမီးဢွင်ႈတီႈဢၼ်လီထၢင်ႇထိူမ်ဝႃႈ ပဵၼ်ဢွင်ႈတီႈႁဵတ်းဢွၵ်ႇယႃႈမဝ်းၵမ်ထႅင်ႈၼႆသေလႄႈ တေသိုပ်ႇၵူတ်ႇထတ်းၽဵဝ်ႈလၢင်ႉၵႂႃႇထႅင်ႈၼႆ ယူႇတီႈၶွင်ႇသီႇသိုၵ်းမၢၼ်ႈၶဝ် ယင်းပိုၼ်ၽၢဝ်ႇဝႆႉထႅင်ႈၼင်ႇၼႆၶႃႈဢေႃႈ။ ၼႂ်းဝၼ်းထီႉ 22 ဝၼ်း လိူၼ်ထူၼ်ႈ 3 ၼၼ်ႉၵေႃႈ ယင်းတီႉၺွပ်းလႆႈယႃႈဢၢႆႉ 226 ၵီႇလူဝ်ႇၵရမ်ႇ တီႈၼႂ်းပွၵ်ႉပုင်းထူၼ် ဝဵင်းတႃႈၶီႈလဵၵ်း ဢၼ်တိုၵ်ႉႁၢင်ႈႁႅၼ်း ဢၢင်ႈတေတေႃႉသူင်ႇ လုၵ်ႉဢဝ်တီႈႁူင်းၸၢၵ်ႈၽၢႆႁႄႉလိၼ် ႁိမ်းၽင်ႇမႄႈသၢႆ ၵႂႃႇတၢင်းမႄႈသၢႆ ၽင်ႇမိူင်းထႆးၼၼ်ႉ မိူၼ်ၵၼ်ယူႇၼႆၶႃႈဢေႃႈ။ ဢၼ်ၼႆႉၼႆႉၵေႃႈ တေပဵၼ်လွင်ႈတၢင်းဝႃႈ သိုၵ်းမၢၼ်ႈတီႉၺွပ်းလႆႈႁူင်းႁုင်ယႃႈမဝ်းၵမ် တီႈၼႂ်းၸႄႈဝဵင်းတႃႈၶီႈလဵၵ်း သိမ်းလႆႈၶိူင်ႈၶူဝ်းဢၼ်ၵဵဝ်ႇၶွင်ႈလႄႈ ယႃႈမဝ်းၵမ်တင်းၼမ် ဢၼ်ဝႃႈၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉၼႆၶႃႈၼေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ မႂ်ႇသုင်တင်းသဵင်ႈၶႃႈ။